မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈဢေႃႈ။ မုၼ်ၸၢင်းထၢၵ်ႈၶႃႈ ၶဝ်ႈၵႂႃႇၸူးမႄႈၶၢဝ်သေၵေႃႈ ၶိုင်ဢၢင်ႈၵၼ်ႉၸၼ်။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ၸင်ႇႁႃထၢၵ်ႈလူင်းၵျွင်းၵူၺ်းၼႆၶႃႈဢေႃႈ။ သေၵေႃႈ မႃးၵဝ်းတီႈဝတ်ႉၵျွင်းၶႃႈ ၶိုင်ဢၢင်ႈ တေလူလၢႆတီႈမႄႈၶၢဝ် ဢၼ်မီးဝႆႉယူႇတီႈၼႂ်းဝတ်ႉၵျွင်းၼၼ်ႉၼႆဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈတွင်ႈထၢမ် မုၼ်ၸၢင်းပႃးၼိုင်ႈ တီႈၼႂ်းဝတ်ႉၵျွင်းၼၼ်ႉၶႃႈ ၵေႃႈလၢတ်ႈၼႄဝႃႈ ပိူင်ပဵၼ်တႄႉၵေႃႈ ပဵၼ်တီႈဝတ်ႉၵျွင်းတီႈၼိုင်ႈ ၼႂ်းၸႄႈဝဵင်းၼွင်ၵီႇ ၸႄႈတွၼ်ႈပူႇရီႇရမ်ႇၶႃႈ။ ပိူင်ပဵၼ်ၼႆႉတႄႉၵေႃႈ ၵိူတ်ႇၶိုၼ်ႈမိူဝ်ႈၽွင်းၵၢင်ၶမ်ႈ ဝၼ်းထီႉ 10 လိူၼ်ထူၼ်ႈ 8 တီႈပူၼ်ႉမႃးၼေႃႈ။ မီးၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 58 ပီ ပဵၼ်ၵူၼ်းတီႈၸႄႈဝဵင်းၼွင်ၵီႇၼႆႉဢေႃႈၶႃႈ ၵေႃႈၸင်ႇႁႃထၢၵ်ႈလူင်းၵျွင်း ၵႂႃႇဢမ်ႇပေႃးႁိုင်သင်ၵူၺ်း ဝၢႆးလင်သေ ၶၢမ်ႇၸၢင်ႈၶၢဝ်းတၢင်းမွၵ်ႈ 2 ဝႃႇ ၸိူင်ႉၼႆ ယွၼ်ႉၵွပ်ႈပိူဝ်ႈဝႃႈ ပဵၼ်ၵူၼ်းတီႈဢၼ်လႆႈၸႂ်ၵိၼ်ၼမ်ႉမဝ်းယူႇတႃႇသေႇ ၸိူင်ႉၼႆဢေႃႈ။ ၼႂ်းၶမ်ႈၶိုၼ်းၼၼ်ႉၼၼ်ႉၼႆ ဢၼ်ပဵၼ်ၵူၼ်းၸၢႆးၵေႃႉၼႆႉၵေႃႈ မဝ်းဢမ်ႇမီးသတိဢေႃႈၶႃႈ လႆႈၶဝ်ႈၵႂႃႇတီႈဢၼ်မႄႈၶၢဝ်ၶဝ် ပိူၼ်ႈလိုဝ်ႈပိူၼ်ႈၼွၼ်းၶႃႈၼေႃႈ။ ဢေႃႈ ဢၼ်တီႈမၼ်းၸၢႆးၶဝ်ႈၵႂႃႇႁႃၼႆႉ ပဵၼ်မႄႈၶၢဝ် ဢႃႇယုလႆႈ 70 ပီဢေႃႈၶႃႈ။ ယႃႉၽၵ်းတူသေၵေႃႈ ၶဝ်ႈၵႂႃႇၶိုင်ဢၢင်ႈ တေလူလၢႆၵၼ်ႉၸၼ် ၸိူင်ႉၼႆ။ ၵူၺ်းၵႃႈဝႃႈ ၵၢမ်ႇလီ မႄႈၶၢဝ်ၼႆႉၵေႃႈ တိုၼ်ႇၼၼ်ႉၼႃႇၼေႃႈ ႁူႉသိုၵ်းတူဝ်သေၵေႃႈ ႁွင်ႉသႅၼ်ႇယွၼ်းတၢင်းၸွႆႈထႅမ် ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ဢၼ်ပဵၼ်မုၼ်ၸၢင်းထၢၵ်ႈၼႆႉၵေႃႈ တူၵ်းဢူၵ်းတူၵ်းၸႂ်ႁေ တေၶတ်းၸႂ်လႅၼ်ႈပၢႆႈ ၵူၺ်းၵႃႈဝႃႈ ထုၵ်ႇၺႃးၵူၼ်းဝၢၼ်ႈ လႄႈ မုၼ်ၸဝ်ႈမုၼ်ၸၢင်းၼႂ်းဝတ်ႉၼၼ်ႉ ႁူမ်ႈၵၼ်ႁေၵေႃႈ တီႉၺွပ်းၵုမ်းတူဝ်ဝႆႉလႆႈၼႆဢေႃႈ။ မိူဝ်ႈၽွင်းတီႈဢၼ်ပဵၼ်ၼၼ်ႉၼႆ ဢၼ်ပဵၼ်မုၼ်ၸၢင်းထၢၵ်ႈၼႆႉ ဢမ်ႇၼုင်ႈသိူဝ်ႈၼုင်ႈၶူဝ်းဢီႈသင်ၶႃႈၼႃႇ ပွႆႇပွႆႇလူင်းဝႆႉၼႆၶႃႈ။ ပယီႈၵေႃႈ မဝ်းသုရႃႇ ၼင်ႇႁၢဝ်ႈႁႅင်းၶႃႈ လၢတ်ႈၵႂၢမ်းၼႆၵေႃႈ လၢတ်ႈၵႂႃႇၵႂႃႇမႃးမႃး ဢမ်ႇႁူႉတီႈပွင်ႇၵႂၢမ်းမၢႆမၼ်း ႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉ ပိူၼ်ႈၵေႃႈလႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈၼွင်ၵီႇ ပိူဝ်ႈတႃႇၵပ်းၶိုင်ပၼ်တေႃႇတၢမ်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၽေးသၽႃႇဝ လူမ်းလႅင်ႉလူင် ၽတ်ႉၶဝ်ႈတီႈမိူင်းၸပၢၼ်ႇ တေလႆႈဝႃႈ ႁႅင်းသုတ်းၼႂ်းပိုၼ်းၵေႃႈဝႃႈလႆႈ။ လူမ်းလႅင်ႉလူင် တႆႇၾုၼ်ႇ မၢႆ 15 လူမ်းလႅင်ႉလူင် ၸၼ်ႁွမ် ၼႆဢေႃႈ လႆႈၶိုၼ်ႈၾင်ႇတီႈႁိမ်းႁွမ်း ၾၢႆႇတၢင်းပွတ်းတွၼ်ႈတႂ်ႈ ၶွင်ၸႄႈတွၼ်ႈ ဢီႇပႃႇရႃႇၵီႇ မိူင်းၸပၢၼ်ႇ။ မိူဝ်ႈၵၢင်ၶိုၼ်း မွၵ်ႈ 8 မူင်း ဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈၶႃႈဢေႃႈ တီႈလူမ်းလႅင်ႉလူင် ၽတ်ႉၶဝ်ႈတီႈၸႄႈတွၼ်ႈဢၼ်ၼႆႉ တႄႇၸဵမ်မိူဝ်ႈပီ 1951 မႃး။ ပီၼႆႉၶႃႈ တီႈမိူင်းၸပၢၼ်ႇၼႆႉၵေႃႈ မီးတႆႇၾုၼ်ႇၶိုၼ်ႈၾင်ႇယဝ်ႉ သွင်လုၵ်ႈၶႃႈ။ ဢွၼ်ၼႃႈၼႆႉၵေႃႈ ပဵၼ်တႆႇၾုၼ်ႇမၢႆ 6 ၼေႃႈ ၶိုၼ်ႈၾင်ႇတီႈၸႄႈတွၼ်ႈ ဝႃႇၵႃႇယႃႇမႃႉ မိူဝ်ႈလိူၼ်ထူၼ်ႈ 6 တီႈပူၼ်ႉမႃးၼႆႉၼႆၶႃႈ။ ပွၵ်ႈၵမ်းၼႆႉသမ်ႉ ၶိုၼ်ႈၾင်ႇတီႈၸႄႈတွၼ်ႈ ဢီႇပႃႇရႃႇၵီႇၼႆၶႃႈ။ ၽေးသၽႃႇဝၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းတီႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပီႈၼွင်ႉၶႃႈ တူၺ်းၶႃႈလူး ၼမ်ႉထူမ်ႈပေႇၸၢႆၼႆၶႃႈၼေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်တူၵ်းႁဵဝ်ႇၵေႃႈ ၼမ်ႉပႃႇလႆၶဝ်ႈထူမ်ႈႁိမ်းႁွမ်းဝတ်ႉၵဵင်းလၢဝ် ထမ်ႈၵဵင်းလၢဝ်ၼေႃႈ။ ပိုၼ်ႉတီႈတီႈၼႆႈၵေႃႈ တေလႆႈဝႃႈပဵၼ်တီႈဢႅဝ်ႇလႄႇ ၸိုဝ်ႈသဵင်ယႂ်ႇလိုဝ်းလင် ႁဵတ်းၸိူင်ႉၼႆၶႃႈ။ ဝၢႆးႁႄႉၾူၼ်တူၵ်းယဝ်ႉၵေႃႈ ၼမ်ႉၼွင်းယိူင်ႈၸိူင်ႉၼင်ႇႁၼ်ၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ တၢင်ႇဝႆႉၼႆၶႃႈဢေႃႈ။ ဢိင်ၼိူဝ်ၾူၼ်တူၵ်းၼမ်ႉထူမ်ႈႁဵဝ်ႇၵေႃႈ တၢင်းၾၢႆႇၽူႈဢႅဝ်ႇလႄႇၶဝ်ၵေႃႈ ဢမ်ႇၸၢင်ႈၶဝ်ႈၵႂႃႇဢႅဝ်ႇလႆႈၼႆၶႃႈဢေႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈၼေႃႈ ပေႃးဝႃႈၼမ်ႉထူမ်ႈၸိူင်ႉၼႆယဝ်ႉၼႆ ၼႂ်းထမ်ႈၼၼ်ႉ သမ်ႉတေပဵၼ်ႁိုဝ်ၵႂႃႇၶႃႈၼေႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၶႃႈ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်လႅၵ်ႈငိုၼ်း ၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်း တီႈၼႂ်းမိူင်းထႆးဢွၼ်တၢင်းၶႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 68,500 ဝၢတ်ႇ၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 68,870 ဝၢတ်ႇ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 67,128၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 69,500 ၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ် ၶမ်းသႅၼ်းပၢၼ်ၵဝ်ႇ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ ဢူဝ်းႁူဝ်း ၶမ်းၶိုၼ်ႈ 1 ၵျၢပ်ႈၼႆႉ တေၶၢႆလႆႈယူႇ 10,130,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,200,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,530,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,600,000 တဵမ်။ ၶမ်းသႅၼ်းပၢၼ်မႂ်ႇ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,960,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,030,000 ၼႆဢေႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,370,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,440,000 ၼႆၶႃႈ။ ၶမ်းၶိုၼ်ႈၼေႃႈ ပီႈၼွင်ႉၼေႃႈ ဢႃးႁူဝ်း ၵၢၼ်မုင်ႈမွင်းဝႃႈ ၶမ်း ပေႃးၶမ်းလူင်းတႄႉ လူင်းတိၵ်းတိၵ်းတႄႉ ၼေႃႈ ယူႇၶေး မီးလွင်ႈမုင်ႈမွင်းဝႃႈ ၸၢင်ႈသိုဝ်ႉယူႇဢေႃႈၼႆၼေႃႈ။ ဢၼ်ၼႆႉတႄႉ လူင်းဢဝ်ဢိတ်းၵူၺ်း သမ်ႉပေႃးဝႃႈၶိုၼ်ႈထႅင်ႈယဝ်ႉဝႃႈ။ ႁဝ်းမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၶႃႈ။ ငိုၼ်းထႆးလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 770 ၶႃႈ။ ပေႃးဝႃႈဢဝ်ငိုၼ်းမၢၼ်ႈသေလႅၵ်ႈငိုၼ်းထႆး 100,000 ၼႆႉ လႅၵ်ႈလႆႈယူႇ 750 ၼႆၶႃႈဢေႃႈ။ 1 တေႃႇလႃႇဢမေႇရိၵၼ်ႇ လႅၵ်ႈလႆႈ 4,285၊ 1 ယူႇရူဝ်ႇ လႅၵ်ႈလႆႈ 4,945၊ 1 တေႃႇလႃႇသိင်ႇၵႃႇပူဝ်ႇ လႅၵ်ႈလႆႈ 3,345၊ 1 ယႂၼ်ႇ လႅၵ်ႈလႆႈ 635၊ 1 တေႃႇလႃႇဢေႃႉသထရေးလီးယႃး လႅၵ်ႈလႆႈ 3,020 ၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ ငိုၼ်းမႃးလေးသျႃး 95.60 လႅၵ်ႈလႆႈ 100,000၊ ငိုၼ်းၵျႃႇပၢၼ်ႇ 3,717 လႅၵ်ႈလႆႈ 100,000၊ ငိုၼ်းၵူဝ်းရီးယႃး 33,000 လႅၵ်ႈလႆႈ 100,000၊ ငိုၼ်းဢိၼ်းတီးယႃး 2,220 လႅၵ်ႈလႆႈ 100,000 ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၼ်လႅၵ်ႈငိုၼ်းၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ယိၼ်းၸူမ်းပီႈၼွင်ႉႁဝ်းၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူဝ်းၼႆႉၶႃႈၵေႃႈ တွင်ႈတၵ်ႉပၼ်တၢင်းႁၼ်ထိုင်မႃးလႆႈယူႇၼႆၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶႃႈႁဝ်းၵေႃႈ ပၵ်းတႃတူၺ်းၼေႃႈ ဝႃႈၶၼ်ငိုၼ်းတီႈၼႂ်းမိူင်းႁဝ်းၼႆႉ ၸွင်ႇမၼ်းတေၶိုၼ်ႈၼၼ်ႉၼႃႇၼႆ။ ပေႃးဝႃႈသၢႆငၢႆငဝ်းလၢႆး မၼ်းမီးလွင်ႈလႅၵ်ႈလၢႆႈၼႆၸိုင်ၼႆ ၶၼ်ငိုၼ်းၼႆၸိုင်ၼႆ မၼ်းၵေႃႈၸၢင်ႈလႅၵ်ႈလၢႆႈပႃးၼႆၶႃႈၼေႃႈ။ ပေႃးဝႃႈမႃးတူၺ်းတႄႉၵေႃႈ မိူၼ်ႁၢင်ႈဝႃႈ ဢမ်ႇပႆႇပေႃးႁၼ်ပႅၵ်ႇပိူင်ႈႁႅင်းၵႃႈႁိုဝ်ၼင်ႇၵဝ်ႇ ႁဵတ်းၸိူင်ႉၼႆၶႃႈၼႃႇ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။